တီႈၼႂ်းၽဝၼႆႉ ဢၼ်မီးၵႃႈၶၼ်လိူဝ်သေၶၢဝ်းယၢမ်းၼႆႉ ဢမ်ႇမီး။ သင်ၸိူဝ်ႉဝႃႈ ၶႃႈပၼ်ငိုၼ်းတေႃႇလႃႇသူ 1 လၢၼ်ႉၼႆ ၸွင်ႇသူတေဢဝ်။ ၵူၺ်းၵႃႈ မိူဝ်ႈၽုၵ်ႈသူတေဢမ်ႇမီးဝၼ်းလုၵ်ႉတိုၼ်ႇၶိုၼ်ႈမႃးၶိုၼ်းယဝ်ႉၼႆ ၸွင်ႇသူတေယွမ်းႁပ်ႉလႆႈ။ ၶေႃႈတွပ်ႇမၼ်း သင်ဝႃႈသူဢမ်ႇယွမ်းႁပ်ႉလႆႈၼႆ ပွင်ႇဝႃႈ ၶၢဝ်းယၢမ်းၼႆႉ မီးၵႃႈၶၼ်လိူဝ်သေငိုၼ်းၼႆ သူၵူႈၵေႃႉတေႁူႉၵၼ်ယူႇ။ ၵူၼ်းၵူႈၵေႃႉ မီးလွင်ႈဢၼ်မိူၼ်ၵၼ်ယူႇမဵဝ်းၼိုင်ႈ ဢၼ်ၼၼ်ႉတႄႉၵေႃႈပဵၼ် ၶၢဝ်းယၢမ်း။ ၽူႈမၢၵ်ႈၵူၼ်းမီးၶဝ်ၵေႃႈ လႆႈဝႆႉၶၢဝ်းယၢမ်း 24 ၸူဝ်ႈမူင်း၊ ၵူၼ်းၽၢၼ်ၶဝ်ၵေႃႈ လႆႈဝႆႉၶၢဝ်းယၢမ်း 24 ၸူဝ်ႈမူင်းမိူၼ်ၵၼ်။ ၵူၺ်းၵႃႈ ယွၼ်ႉၵွပ်ႈသင် ၽဝၸၢတ်ႈပၢၼ်ဢမ်ႇမိူၼ်ၵၼ်။ ၶေႃႈတွပ်ႇမၼ်း ယွၼ်ႉၵွပ်ႈပိူဝ်ႈႁဝ်းၸႂ်ႉတိုဝ်းၶၢဝ်းယၢမ်းႁဝ်းၸိူင်ႉႁိုဝ်ယူႇၼႆၼၼ်ႉၵူၺ်း။ ၵူၼ်းမၢင်ၸိူဝ်းပၼ်သုမ်းၶၢဝ်းယၢမ်းၸဝ်ႈၵဝ်ႇ၊ ၵူၼ်းမၢင်ၸိူဝ်းဢဝ်ၶၢဝ်းယၢမ်းၸဝ်ႈၵဝ်ႇႁဵတ်း investment လူင်းတိုၼ်းလၢင်းၼႂ်းၽဝၸဝ်ႈၵဝ်ႇ၊ လူလိၵ်ႈၵူႈဝၼ်း သွၼ်ႁဵၼ်းဢဝ်ႁႂ်ႈမီးသၵႄးလွင်ႈမႂ်ႇမႂ်ႇ၊ ၸႂ်လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ၊ ပၼ်ၶၢဝ်းယၢမ်းၼႂ်းၼႃႈႁိူၼ်းၽွမ်ႉရီႇတူဝ်ၸဝ်ႈၵဝ်ႇ၊ လွင်ႈၸိူဝ်းၼႆႉပဵၼ်လူင်းတိုၼ်းလၢင်းၼႂ်းၽဝတူဝ်ၸဝ်ႈၵဝ်ႇ။ ပေႃးငိုၼ်းႁၢႆၵႂႃႇ ႁဝ်းႁႃမႂ်ႇၶိုၼ်းလႆႈယူႇ။ ပေႃးၼႃႈၵၢၼ်ႁဝ်းလူႉၵႂႃႇ ႁဝ်းႁႃၵၢၼ်မႂ်ႇထႅင်ႈလႆႈယူႇ။ ၵူၺ်းၵႃႈ သင်ဝႃႈၶၢဝ်းယၢမ်းႁဝ်းမူတ်းၵႂႃႇ ႁဝ်းသိုဝ်ႉမႂ်ႇၶိုၼ်းဢမ်ႇလႆႈယဝ်ႉ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉ ႁဝ်းမႃးထၢမ်တူၺ်းၶိုၼ်းတူဝ်ၸဝ်ႈၵဝ်ႇဝႃႈ ၵဝ်ၸႂ်ႉတိုဝ်းၶၢဝ်းယၢမ်းၵဝ်ၸိူင်ႉႁိုဝ်ယူႇ။ လွင်ႈဢၼ်ႁဝ်းၸႂ်ႉတိုဝ်းၶၢဝ်းယၢမ်းႁဝ်းဝၼ်းမိူဝ်ႈၼႆႉ တေၶူင်သၢင်ႈပၼ်ၽဝႁဝ်းမိူဝ်ႈၽုၵ်ႈယူႇ။ ၵွပ်ႈၼႆ ယႃႇပၼ်သုမ်းၶၢဝ်းယၢမ်းႁဝ်း၊ ဢဝ်ၶၢဝ်းယၢမ်းႁဝ်းၼႆႉ သၢင်ႈၽဝႁဝ်းႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်လႄႈ။ ယွၼ်ႉၵွပ်ႈသင်လႃႇၼႆ ၶၢဝ်းယၢမ်းၵေႃႈပဵၼ်ၽဝ၊ ၽဝၵေႃႈပဵၼ်ၶၢဝ်းယၢမ်းၼၼ်ႉယဝ်ႉ။ ဝူၼ်ႉၵူႈၵေႃႉ တႅမ်ႈထွမ်ႇဝီႇတီႇဢူဝ်ႇႁူဝ်ၼႆႉ ဝူၼ်ႉဝႃႈတေလႆႈတၢင်းႁူႉတၢင်းႁၼ်ၵႂႃႇၵူႈၵေႃႉယူႇ။ သင်ဝႃႈလႆႈတၢင်းႁူႉၼႆၸိုင် တႅမ်ႈၶွမ်ႇမႅၼ်ႉမႃးပၼ်တၢင်းတႂ်ႈဝႃႈ yes ၼႆၶႃႈ။